မႂ်ႇသုင်ထိုင်ပီႈၼွင်ႉၽူႈလဵပ်ႈႁဵၼ်းၵၢၼ်ပၢႆးမၢၵ်ႈမီး တင်းသဵင်ႈထႅင်ႈဝၼ်းၶႃႈၼႃႇၼေႃႈ။ ၼႂ်းၶၢဝ်းၶိဝ်းဢၼ်ပဵၼ် ၶူဝ်ႇဝိတ်ႉ 19 ၼႆႉတႄႉ ၽႂ်ၵေႃႈဢမ်ႇၶႂ်ႈႁႂ်ႈမၼ်းၵိူတ်ႇၶိုၼ်ႈပဵၼ်မႃးၵေႃႈ တၢင်းပဵၼ်ယဝ်ႉၼႆ လႄႈ ၽေးလၢမ်းၸပ်းၵႂႃႇ ၸွတ်ႇတူဝ်ၵမ်ႇၽႃႇၼႆႉ ၵူၺ်းၵႃႈ မၼ်းၵေႃႈၵူၺ်းပဵၼ်တၢင်းပဵၼ်ႁေလႄႈ ဢၼ်ပဵၼ်ၵေႃႈပဵၼ် ဢၼ်ပဵၼ်ၵေႃႈ ယူႇလႆႈ ႁဵတ်းၵၢၼ်ၵႂႃႇလႆႈ မၼ်းၸႂ်ႈၸိူင်ႉၼၼ် မၼ်းႁဵတ်းႁႂ်ႈလွင်ႈၵူႈၸိူဝ်ႉၵူႈပိူင်ၵူႈမဵဝ်းၼႆႉ မၼ်းပဵၼ် တေႃႇမိၼဵတ်ႉ မၼ်းၵႂၢင်ႈ မၼ်းမီးလွင်ႈဢိင်လင်ၽင်ၼွင်ႉၵၼ် မၼ်းၵႂၢင်ႈသၢၼ်ၵၼ်ပႅတ်ႈသဵင်ႈဢႃႈလႄႈ ဢဝ်ၵၢၼ်ငၢၼ်းၸိူဝ်းၼႆႉ ၵမ်ႈၼမ်ၼမ် လႆႈၵိုတ်းယိုတ်းၵႂႃႇ ၵွပ်ႈပိူဝ်ႈဝႃႈ တႃႇတေလွတ်ႈၽေးပွတ်ႇၽႆးလႆႈ ၼႂ်းၶူဝ်ႇဝိတ်ႉၼႆႉ ၼိုင်ႈ ယူႇၼႂ်းႁိူၼ်း ယႃႇပေၵႂႃႇထူပ်းၵူၼ်းၼမ်၊ သွင် လၢင်ႉမိုဝ်းတႃႇသေႇ၊ သၢမ် ၵိၼ်ပၼ်တၢင်းၵိၼ် ဢၼ်တေမီးဢဵၼ်ႁႅင်းၵမ်ႉၶၢမ်ႇတူဝ်ၼမ်ၼမ်ၼၼ်ႉ ၶဝ်ဝႃႈၼၼ်ၼႃႇၼေႃႈ။ ၼွၼ်းၼၼ်ႉၼႃႇၼေႃႈ သီႇမႃးၼႆႉၵေႃႈ ၼွၼ်းလပ်းပၼ်ဢိမ်ႇဢိမ်ႇ ၶိုဝ်းတဵမ် 7 ၸူဝ်ႈမူင်း တေၵႂႃႇၸိူင်ႉၼႆၶႃႈၼႃႇ။ ၵွပ်ႈၼႆ တီႈၼႆႈၼႆႉ မၼ်းၵေႃႈ ပေႃးႁဝ်းႁဵတ်းၸွမ်းမၼ်းၸိူင်ႉၼႆ သဵင်ႈသဵင်ႈၵေႃႈ ၵၢၼ်ငၢၼ်းၵေႃႈ မၼ်းၸၢင်ႈၵႂႃႇႁဵတ်းဢဝ်ၶႃႈၼေႃႈ။ တီႈၼႆႈၼႆႉ ၶႂ်ႈဝႃႈပၼ်ထိုင်ဝႃႈ ႁဝ်းဢမ်ႇလႆႈႁဵတ်းၵၢၼ်ငၢၼ်းဢဝ်ၼႆ ႁဝ်းတေၸႂ်တူၵ်းဢေႇ ႁဝ်းတေဝူၼ်ႉ မီးလွင်ႈမႆႈဢူၵ်းမႆႈၸႂ်မႃးၼႆႉ ပဵၼ်လွင်ႈဢၼ်မႆႈဢူၵ်းမႆႈၸႂ်သေလႄႈ တုၵ်ႉၶၵိၼ်းၸႂ်ဢဝ်ၸိူင်ႉၼႆၸိုင် မၼ်းဢမ်ႇယဝ်ႉၵၢၼ်။ တၢင်းပဵၼ်ၶူဝ်ႇဝိတ်ႉၼႆႉၵေႃႈ တေၸၢင်ႈမႃးၺႃးႁဝ်းသေလႄႈ မိပ်ႇငႅၼ်းႁဝ်း ႁႂ်ႈႁဝ်းလႆႈႁႅင်းဢူၼ်ႈႁႅင်းဢေႇသေ ထိုင်တီႈတုၵ်ႉယၢၵ်ႈလိူဝ်သေၵဝ်ႇ တေၸၢင်ႈပဵၼ်လႆႈ။ ပေႃးႁဝ်းဢမ်ႇပၼ်ႁႅင်းၸႂ်ႁဝ်းဝႆႉၼႆ ဢၼ်ၶႃႈၶႂ်ႈလၢတ်ႈတႄႉ မိူဝ်ႈလဵဝ်ၼႆႉ ႁႂ်ႈႁဝ်းမီးႁႅင်းၸႂ်သေ သိုပ်ႇယူႇၵႂႃႇ၊ ႁႂ်ႈႁဝ်းမေႃယိပ်းၼႃႈၵၢၼ်တႃငၢၼ်း ႁဝ်းႁဵတ်းဝႆႉၼႆႉ လီလီငၢမ်းငၢမ်းသေ သိုပ်ႇယူႇၵႂႃႇ ႁႂ်ႈမၼ်းလွတ်ႈၼၼ်ႉၼႆႉ ၶႃႈၶႂ်ႈ ဢၼ်ၶႃႈဝူၼ်ႉလႆႈၼၼ်ႉ ၶႃႈတေမႃးလၢတ်ႈမိူဝ်ႈလဵဝ်ၼႆႉၶႃႈၼႃႇၼေႃႈ။ ၶႂ်ႈလၢတ်ႈဝႃႈ ၼိုင်ႈ ပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ။ ပေႃးႁဝ်းဝူၼ်ႉဝႃႈ မၢင်ၵေႃႉ ႁဵတ်းၵၢၼ်ပၢႆးမၢၵ်ႈမီး တိုၵ်ႉၵႂႃႇၶႅမ်ႉၼႃႇ ဢလူဝ်း တိုၵ်ႉၵႂႃႇလီၼႃႇ ဢၼ်ၼႆႉမႃးယႃႉပႅတ်ႈ တေဝႃႈၼႆ။ ၸိူဝ်းဢၼ်တိုၵ်ႉႁႃတေတႄႇၸႃႉႁဵတ်း ဢလူဝ်း ၵေႃႈဢမ်ႇႁႃတႄႇၸႃႉႁဵတ်းၵူၺ်း သမ်ႉမိူဝ်းမႃးယႃႉပႅတ်ႈယဝ်ႉ။ ၸိူဝ်းဢၼ်ၵႂႃႇလႆႈလီ ဢမ်ႇလႆႈလီၵေႃႈ ဢလူဝ်း ပႆသိုပ်ႇၵၢၼ်ငၢၼ်းၵေႃႈ မိူၼ်ၼၼ်မိူၼ်ၼၼ်ဝႆႉ သမ်ႉမႃးထႅင်ႈၼႆ လူႉၵႂႃႇထႅင်ႈ သမ်ႉမႃးၸိူင်ႉၼႆ မႃးတူၺ်းၽႂ်ၵေႃႈယဝ်ႉ မၼ်းဢမ်ႇၸႂ်ႈႁဝ်းၵေႃႉလဵဝ်ဝႆႉ ဢၼ်လႆႈၺႃးၼႃႇ လွင်ႈၵပ်ႉၵႅၼ်ႇၼႃႇ။ မိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ဢၼ်ၶိုတ်းၸၼ်ႉၵိုဝ်ႈ ပိူၼ်ႈၵေႃႈၺႃးႁႂ်ႈလႆႈပိၵ်ႉတူဝ်ၵၼ်ယူႇၸိူင်ႉၼႆတင်းၼမ်ၶႃႈ။ ၵွပ်ႈၼႆ တီႈၼႆႈၼႆႉ မၼ်းပဵၼ်လွင်ႈၸႂ်လဵၵ်ႉၶႃႈ၊ မၼ်းဢမ်ႇၸႂ်ႈလွင်ႈၸႂ်လဵၵ်ႉ။ ၼႃႈၵၢၼ်တႃငၢၼ်းႁဝ်းၼႆႉၵေႃႈ ႁဝ်းႁဵတ်းတေႃႇထိုင်မိူဝ်ႈလႂ်ၵေႃႈ မၼ်းၵေႃႈဢမ်ႇမီးမိူဝ်ႈယဝ်ႉ။ ပေႃးဝႃႈမိူဝ်ႈလဵဝ်တႄႉၵေႃႈ ထိုင်မိူဝ်ႈလိုဝ်ႈ ထိုင်မိူဝ်ႈတေလႆႈလိုဝ်ႈၼႆၵေႃႈ ႁဝ်းၶႃႈၵေႃႈ ယူႇၽၢႆႇႁဝ်းဢေႇ ပၼ်ႁႅင်းၸႂ်တူဝ်ႁဝ်းဝႃႈ ဢမ်ႇပဵၼ်သင်။ မၼ်းပဵၼ်မႃးၸိူင်ႉၼႆ ႁဝ်းၵေႃႈလူဝ်ႇလႆႈယွမ်းႁပ်ႉၸိူင်ႉၼႆသေ သိုပ်ႇတေႃႇသူႈၵႂႃႇၸိူင်ႉၼႆ တူၺ်းသၢႆငၢႆငဝ်းလၢႆးၵႂႃႇ။ ပိူၼ်ႈၼႄႉၼမ်းဝႆႉၸိူင်ႉႁိုဝ်ၼၼ်ႉၵေႃႈ ႁဵတ်းၸွမ်းတဵမ်တဵမ်ထူၼ်ႈထူၼ်ႈသေ ဝၢႆးၼၼ်ႉမႃးၼႆ ႁဝ်းၵေႃႈတေပဵၼ်ၽူႈလွတ်ႈၽေးပွတ်ႇၽႆးၵႂႃႇ။ သွင်မႃးတႄႉ ၶႃႈၶႂ်ႈဝႃႈၼႆ မိူဝ်ႈၽွင်းႁဝ်းႁဵတ်းၵၢၼ်ယူႇၼၼ်ႉၼႆႉ ႁဝ်းဢမ်ႇမီးၶၢဝ်းယၢမ်းတႃႇတေထတ်းၵၢၼ်ထတ်းငၢၼ်းႁဝ်း ၶိုၼ်းပွၵ်ႈတူၺ်းၵၢၼ်တူၺ်းငၢၼ်းႁဝ်းၶိုၼ်းလီလီၶႃႈ။ မိူဝ်ႈလဵဝ် ၵၢၼ်ငၢၼ်းႁဝ်းႁဵတ်းၼၼ်ႉ ႁဝ်းလိုဝ်ႈယင်ႉဝႆႉဢႃႈ၊ ႁဝ်းဢမ်ႇပေႃးလႆႈႁဵတ်းပဵၼ်တႄႉပဵၼ်ၼႃႇၶႃႈ။ ၵွပ်ႈၼႆ ဢဝ်ၶၢဝ်းယၢမ်းၸိူဝ်းၼႆႉမႃးထတ်းတူၺ်းလွင်ႈဢၼ်ႁဝ်းႁဵတ်းၵၢၼ်ႁဵတ်းငၢၼ်းႁဝ်းၵႂႃႇၵူႈဝၼ်းဝၼ်း မိူဝ်ႈပူၼ်ႉမႃးပဵၼ်ပီပဵၼ်လိူၼ်ၸိူဝ်းၼၼ်ႉၵေႃႈလီၼႆႉ ႁဝ်းႁဵတ်းၸိူင်ႉႁိုဝ်ႁဵတ်းၵၢၼ်ၵႂႃႇ၊ ႁဝ်းၸႂ်ႉဢႃႇရူမ်ႇ ႁဝ်းၸႂ်ႉၸႂ်ၸိူင်ႉႁိုဝ်ႁဵတ်းၵၢၼ်ၵႂႃႇ၊ ႁဝ်းၸႂ်ႉဢွၵ်းဢေႃပၢႆးဝူၼ်ႉၸိူင်ႉႁိုဝ်သေႁဵတ်းၵၢၼ်ၵႂႃႇ၊ ႁဝ်းၸႂ်ႉဢဵၼ်ႁႅင်းႁဝ်းၸိူင်ႉႁိုဝ်သေႁဵတ်းၵၢၼ်ၵႂႃႇ၊ ႁဝ်းၸႂ်ႉလွၵ်းၵုမ်းၵမ်ၸိူင်ႉႁိုဝ်သေလႄႈ ၵုမ်းၵမ်ၵူၼ်းၵၢၼ်ၵူၼ်းငၢၼ်းႁဝ်းၵႂႃႇတႄႉၵႂႃႇၸိူဝ်းၼႆႉ ႁဝ်းၸႂ်ႉလွၵ်းလၢတ်ႈၵႂၢမ်းၵပ်းသိပ်ႇၸိူင်ႉႁိုဝ်သေလႄႈ ႁဵတ်းၵၢၼ်ပိုတ်ႇလွၵ်းၵၢတ်ႇႁဝ်းၵႂႃႇၸိူဝ်းၼႆႉ ၶိုၼ်းပွၵ်ႈဝၢႆႇတူၺ်းၶိုၼ်း ႁဝ်းတေႁၼ်လီလိူဝ်ၵဝ်ႇၶႃႈၼႃႇ မိူဝ်ႈၽွင်းၼင်ႇၼႆ။ ဢၼ်ၼႆႉတေလႆႈဝႃႈပဵၼ်တိုဝ်ႉတၢင်းလီဢၼ်ၼိုင်ႈ တႃႇတေၵိုတ်းသေလႄႈ ၶိုၼ်းပွၵ်ႈတူၺ်း ထတ်းသၢင်ၶိုၼ်း လွင်ႈႁဵတ်းသၢင်ႈႁဝ်းဝၼ်းလင်ၼၼ်ႉ ပူၼ်ႉမႃးတေႃႇထိုင်ယၢမ်းၼႆႉ ႁဝ်းမႃးၸိုင် ႁဝ်းမီးလွင်ႈၶၢတ်ႇတူၵ်းမူၵ်းယွမ်းတီႈလႂ် ႁဝ်းထုၵ်ႇလီႁဝ်းတွၼ်ႈသွၼ်တီႈလႂ်ၼႆႉ ပွၵ်ႈၶိုၼ်းတူၺ်းၶိုၼ်းၵေႃႈ မၼ်းတေႁၼ်သဵင်ႈသဵင်ႈၼႆလႄႈ မၼ်းတေၼႄပၼ်လွင်ႈဝႃႈ ဢၼ်ႁဝ်းႁဵတ်းမႃး မၼ်းပဵၼ်ၸိူင်ႉႁိုဝ်ၵူၺ်းၼႆ ၼႆႉမၼ်းဢၼ်ၼိုင်ႈၶႃႈၼႃႇၼေႃႈ။ ၼိုင်ႈ ပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ၊ သွင် ပွၵ်ႈတူၺ်းၶိုၼ်းလွင်ႈႁဵတ်းတၢင်းသၢင်ႈႁဝ်း၊ သၢမ် မူၼ်ႉမႄးၵူႈပၢႆးပၢႆး မူၼ်ႉမႄးပၢႆးၸႂ်ႁဝ်း ပေႃးဝႃႈၸႂ်ႁဝ်းဢမ်ႇၼိမ်ၵေႃႈ မူၼ်ႉမႄးပၢႆးၸႂ်ႁဝ်း။ ၼႃႈၵၢၼ်ႁဝ်းၼႆႉ ပေႃးႁဝ်းထတ်းႁၼ်ယဝ်ႉၵေႃႈ မူၼ်ႉမႄးၶိုၼ်းၼႃႈၵၢၼ်ႁဝ်း။ လွင်ႈၵပ်းသိုပ်ႇႁဝ်း ပေႃးႁဝ်းထတ်းႁၼ်ယဝ်ႉၼႆၵေႃႈ မူၼ်ႉမႄးၶိုၼ်း။ ႁဝ်းဢမ်ႇယၢမ်ႈယူႇၸွမ်းဢူႈမႄႈမႃးၸိူင်ႉၼၼ်ၼႆၵေႃႈ မီးၶၢဝ်းယၢမ်းၵေႃႈ ယူႇပၼ်ၶဝ်ၸဝ်ႈၼမ်ၼမ်။ ဢမ်ႇယၢမ်ႈထူဝ်းလၢတ်ႈတေႃႇၶဝ်ၸဝ်ႈၼႆၵေႃႈ ထူဝ်းလၢတ်ႈတေႃႇၶဝ်ၸဝ်ႈၼမ်ၼမ်။ မူၼ်ႉမႄးၶိုၼ်း၊ တင်ႈဢဵၼ်တင်ႈႁႅင်းၶိုၼ်း၊ ဝၢင်းၽႅၼ်မႂ်ႇၶိုၼ်း။ ၶူဝ်ႇဝိတ်ႉၼႆႉ ယဝ်ႉၵႂႃႇလူး၊ ဝၢႆးသေၶူဝ်ႇဝိတ်ႉၼႆႉ သမ်ႉတေႁဵတ်းၸိူင်ႉသိုပ်ႇယူႇၵိၼ်ၵႂႃႇ။ ၽၢႆႇလွင်ႈယူႇလွင်ႈသဝ်းတေႁိုဝ်၊ ၽၢႆႇၼႃႈႁိူၼ်းတႃယေးတေႁိုဝ်၊ ၽၢႆႇၵၢၼ်တူင်ႇဝူင်းၵိူၼ်း တေၸွႆႈထႅမ်တီႈလႂ်၊ ၽၢႆႇငိုၼ်းတွင်း တေၵႃႉတေၶၢႆ တေႁဵတ်းၵၢၼ်လႃႇ တေဝႃႈၸိူင်ႉၼႆ ႁႂ်ႈၶိုၼ်းမေႃဝၢင်းၽႅၼ်မႂ်ႇ မူၼ်ႉမႄးႁဵတ်းၵၢၼ်မႂ်ႇမႂ်ႇ မူၼ်ႉမႄးႁဵတ်းမႂ်ႇ။ သီႇၼႆႉ ၶႃႈၶႂ်ႈဝႃႈထႅင်ႈၼႆႉ လႆႈႁဵတ်းၵၢၼ်လီၵုသူဝ်ႇ။ ၵၢၼ်လီၵုသူဝ်ႇၼႆႉ ဢၼ်တေပႃးၵႂႃႇၸွမ်းႁဝ်းၵူႈၸၢတ်ႈၸၢတ်ႈၼႆႉ မၼ်းပဵၼ်ၵၢၼ်လီၵုသူဝ်ႇဝႆႉၶႃႈၼႃႇၼေႃႈ။ ၵၢၼ်လီၵုသူဝ်ႇ ဝႆႉဝၢင်းၸႂ်ႁဝ်း ႁႂ်ႈပဵၼ်ၵုသူဝ်ႇႁေ ႁဵတ်းႁႂ်ႈပဵၼ်ၵၢၼ်လီၵုသူဝ်ႇႁေၼႆႉ ႁဝ်းသိုပ်ႇႁဵတ်းၵႂႃႇ။ လူႇလႆႈတၢၼ်းလႆႈၵေႃႈ ၵႂႃႇလူႇၵႂႃႇၸွႆႈဢိတ်းဢိတ်း ႁႅင်း သုတ်ႇမူၼ်းဝႆႈၽြႃးလႆႈၵေႃႈ သုတ်ႇမူၼ်းဝႆႈၽြႃးတီႈဝတ်ႉ တီႈႁိူၼ်းလႆႈ။ ၼင်ႈသမႃႇထိလႆႈၵေႃႈ ၼင်ႈပၼ် ၽိုၵ်းၼင်ႈပၼ် ၽိုၵ်းႁဵတ်းပၼ် တေဝႃႈၸိူင်ႉၼႆ။ ႁဝ်းလူဝ်ႇပွၵ်ႈၶဝ်ႈမႃးၸႂ်ႉၶၢဝ်းယၢမ်း ဢၼ်ႁဝ်းဢမ်ႇလႆႈႁဵတ်းၵၢၼ်ငၢၼ်းႁဝ်း တဵမ် 100% ၼႆႉ မႃးတႄႇၸႃႉၽိုၵ်းႁဵတ်း ဢၼ်တေမီးၼမ်ႉတွၼ်းလိူဝ်သေ ႁဝ်းတေယူႇလၢႆလၢႆႁေလႄႈ မႃးဝူၼ်ႉၵႂၢင်ႈ ဝူၼ်ႉယွင်ႇ ဝူၼ်ႉၶရဵတ်ႉယူႇၼၼ်ႉၼႃႇ။ ႁႃႈၼႆႉတႄႉ ပွႆႇဝၢင်းဢေႃႈ ပွႆႇဝၢင်းဢေႃႈၵမ်း ပွႆႇဝၢင်းဢေႃႈၵမ်း။ ၵွပ်ႈပိူဝ်ႈသင်ၼႆ မၼ်းၼႆႉ ႁဝ်းၼႆႉ ႁဝ်းဝူၼ်ႉတူၺ်းလူး ႁဝ်းၶႂ်ႈလႆႈဢၼ်ၼႆႉ ၶႂ်ႈလႆႈဢၼ်ၼႆႉ ၶႂ်ႈႁဵတ်းဢၼ်ၼႆႉ ၶႂ်ႈႁဵတ်းဢၼ်ၼႆႉၼႆ မၼ်းမီးမိူဝ်ႈၶႂ်ႈလႆႈတႃႇသေႇ ပွႆႇဝၢင်းၶႃႈ ၵုမ်ႇဢဝ်တိၵ်းတိၵ်းၶႃႈ။ ပေႃးထိုင်မိူဝ်ႈၸိူင်ႉၼႆမႃးၼႆၵေႃႈ ႁဝ်းၵေႃႈၽိုၵ်းလွင်ႈပွႆႇဝၢင်း ၸၢမ်းပွႆႇဝၢင်းတူၺ်းလႃႈ။ မိူဝ်ႈၼႆႉၵေႃႈ ဢဝ်ဢမ်ႇထူးသင် ၶူဝ်ႇဝိတ်ႉမႃး မၼ်းမီးဢၼ်ၼႆႉၵေႃႈ ဢမ်ႇထူးသင် ပိုတ်ႇလၢၼ်ႉဝႆႉၵေႃႈ ပိူၼ်ႈမႃးၸႂ်ႉ တေဝႃႈၸိူင်ႉၼႆၶႃႈၼေႃႈ။ မၼ်းမီးလၢၼ်ႉ မီးလၢၼ်ႉၵေႃႈ ဢမ်ႇပေႃးလွင်ႈယႂ်ႇလူး ပေႃးမီးၶူဝ်ႇဝိတ်ႉၼႆႉ ၸိူင်ႉၼၼ်ၶႃႈၵေႃႈ ၶႂ်ႈဝႃႈမႃးၵေႃႈ ပွႆႇဝၢင်းၽွင်ႈဝႃႈ ဢမ်ႇပဵၼ်သင် ဢၼ်ၼႆႉၵေႃႈ မၢင်ပွၵ်ႈမၢင်လႂ်ၵေႃႈ ၸၢင်ႈၺႃးဢမ်ႇၵဝ်ႇ လႄႈ မၼ်းၸႂ်ႁဝ်းၵေႃႉလဵဝ် ပိူၼ်ႈၵေႃႈၺႃးတင်းၵမ်ႇၽႃႇၼႆႉ ပွႆႇဝၢင်း။ ၼႂ်းႁႃႈၶေႃႈၼႆႉတႄႉ မၼ်းၵေႃႈၶႄႉၶႄႉ တေၸွႆႈထႅမ်မၼ်း ပီႈၼွင်ႉၽူႈႁဵတ်းၵၢၼ်ႁဵတ်းငၢၼ်းႁဝ်းၶႃႈၼႃႇၼေႃႈ။ ၼိုင်ႈၼႆႉ ပၼ်ႁႅင်းၸႂ်တူဝ်ၸဝ်ႈၵဝ်ႇဝႆႉႁႂ်ႈလႆႈ။ သွင်ၼႆႉ မူၼ်ႉတူၺ်းတူၺ်းၶိုၼ်း ႁဝ်းယၢမ်ႈႁဵတ်းမႃး ၸႃႉတေဝႃႈ ႁဝ်းယၢမ်ႈႁဵတ်းၸွမ်းဢူၺ်းၵေႃႉၼႆၵေႃႈ မၼ်းလၢတ်ႈလူး ၸွင်ႇႁဝ်းထွမ်ႇမၼ်းၼႃႇ။ ဢၼ်ႁဝ်းလၢတ်ႈလူး ၸွင်ႇမၼ်းထွမ်ႇႁဝ်းဢႃႈ။ မၼ်းထွမ်ႇႁဝ်းၼႆႉ ၵွပ်ႈပိူဝ်ႈႁဝ်းဢမ်ႇမေႃလၢတ်ႈဢႃႈ ဝႃႈလႃႈဝႃႈ မၼ်းဢမ်ႇမေႃထွမ်ႇဢႃႈ ႁႃလၢႆးမၼ်းထႅင်ႈၼၼ်ႉၼႃႇ။ ဝႃႈလႃႈဝႃႈ ႁႃးၼႆႉ ဝႆႉမၢၵ်ႇၼႃႈယႂ်ႇၼႃႇ ႁႃးၼႆႉ ၶွင်ၵၢၼ်ၼႆႉ တေဝႃႈၸိူင်ႉၼႆ တူၺ်းၶိုၼ်းဝူၼ်ႉၶိုၼ်း။ သၢမ်မႃးတႄႉၵေႃႈ မူၼ်ႉမႄးၶိုၼ်း ဢၼ်ႁဝ်းယၢမ်ႈႁဵတ်းမႃး ၶႅမ်ႉမႃး ၶႅမ်ႉမႃးၸိူင်ႉၼၼ် ပေႃးၶႅမ်ႉမႃး ၼင်ႇႁိုဝ်တေတိူဝ်းၶႅမ်ႉထႅင်ႈၼၼ်ႉ ဢၼ်ပေႃးမၼ်းပႆႇၶႅမ်ႉၼၼ်ႉၼႆၵေႃႈ မူၼ်ႉမႄးပႅတ်ႈၸႂ် လၢႆႈပႅတ်ႈၸႂ် ႁႂ်ႈၶႅမ်ႉမႃး။ ဢၼ်ထႅင်ႈဢၼ်မႃးၵေႃႈ ဢဝ်ၶၢဝ်းယၢမ်းတူဝ်တၼ်းႁဝ်းၼႆႉ ၽိုၵ်းႁဵတ်းၵၢၼ်လီၵုသူဝ်ႇပၼ် ပဵၼ်လႆႈဝႃႈ ပဵၼ်ဢူဝ်ႇၵၢတ်ႇ တိုဝ်ႉတၢင်းလီတွၼ်ႈတႃႇႁဝ်း။ ယူႇၸမ်ပေႃႈမႄႈ သုတ်ႇမူၼ်းဝႆႈၽြႃး ၼင်ႈသမႃႇထိ ၽိုၵ်းၵူႈပိူင်ပိူင် ဢၼ်တေမီးလွင်ႈႁုၼ်ႈမုၼ်း ပၢႆးတူဝ်ပၢႆးၸႂ် လူလိၵ်ႈ လဵၼ်ႈဢဵၼ်လဵၼ်ႈႁႅင်း တေဝႃႈၼႆ။ ႁဵတ်းဢၼ်ႁဝ်းပႃးဝႃႇသၼႃႇ တႅမ်ႈလိၵ်ႈၸိူဝ်းၼႆႉ တွႆႇတိင်ႇတႅမ်ႈ တွၼ်ႈၽွၼ်းလီ ထႅင်ႈဢၼ်မႃးၵေႃႈ ပွႆႇဝၢင်းၽွင်ႈၼၼ်ႉၼေႃႈ။ ၼႆႉၵေႃႈ ပွႆႇဝၢင်းတၢမ်းတူၺ်းၵႂႃႇ ဝၼ်းၼိုင်ႈမႃး တေလႆႈတၢႆႁႂ်ႈ မိူဝ်ႈလဵဝ်ၵေႃႈ ဝႆႉတၢင်ႇဝႃႈ ႁဝ်းပဵၼ်ၵူၼ်းၸပ်းၶူဝ်ႇဝိတ်ႉဝႆႉၼႆသေ တူဝ်ၸဝ်ႈၵဝ်ႇသေ ယူႇၵႂႃႇ လႄႈ မေႃပွႆႇမေႃဝၢင်းၵႂႃႇ ၸိူင်ႉၼႆၵေႃႈ ႁဝ်းဝႃႈ တေသၵ်ႉသႃႇၽွင်ႈယူႇ ၶႃႈဝႃႈ 100 ၵေႃႈ သၵ်ႉသႃႇ ပဵၼ်ၸဝ်ႈဢိၼ်းၶႃႈယူႇ။ ဢၼ်ၼၼ်ႉတႄႉ ပႆဝူၼ်ႉထၢႆႇ Asian Speak of Thai ၼၼ်ႉၼေႃႈ။ ပေႃးဝႃႈ လႆႈၸႂ်လီဝႃႈၼႆၶႃႈ လၢတ်ႈလွင်ႈၵၢၼ်ပၢႆးမၢၵ်ႈ သွၼ်ဢင်းၵိတ်ႉ လၢတ်ႈပိုၼ်ႉ ယႃႇပေလိုမ်းတဵၵ်း လၢႆႉ သပ်ႉသၶရၢႆႉ လႄႈၵေႃႈ သျႄးပၼ် ၵေႃႉဢၼ်သူၸဝ်ႈႁၵ်ႉ ၵေႃႉဢၼ်သူၸဝ်ႈၶႂ်ႈထွမ်ႇၼၼ်ႉ ယႂ်ႇယႂ်ႇၼၼ်ႉသေၵမ်းၶႃႈ။ ၶႃႈႁၼ် ပိူၼ်ႈ ဢၼ်ပိူၼ်ႈႁဵတ်းယူႇထုပ်ႉၸွမ်းၶႃႈၸိူဝ်းၼႆႉ မၼ်းၵေႃႈႁႃၸိူဝ်းၼႆႉၶႃႈ ပိူၼ်ႈမီးၵူၼ်းတိတ်းတၢမ်းလႆႈႁဵင်ပၢႆၶႃႈၼႃႇၼေႃႈ။ ၶႃႈၵေႃႈႁဵတ်းဝႃႈလႄႈ ဢၼ်ၶႃႈလၢတ်ႈၼႆႉ မၼ်းၵႂႃႇငၢမ်ႇမႅၼ်ႈၵၼ်တင်းပီႈၼွင်ႉၵူၼ်းမိူင်းတႆးႁဝ်း ၶႂ်ႈထွမ်ႇၶႂ်ႈငိၼ်းၼႃႇ ၶႃႈၵေႃႈဢမ်ႇႁူႉၶႃႈ။ ၵူၼ်းတိတ်းတၢမ်းၶႃႈလႆႈဝႃႈ ဢိတ်းတႄႉတႄႉၶႃႈၼေႃႈ။ ၵေႃႈၼႆၵေႃႈ ၽၢၵ်ႇတိတ်းတၢမ်းပၼ်ပိၼ်ႉၶႃႈ ၼၼ်ႉၵေႃႈၶႃႈ ၶဝ်ၵူၼ်းလပ်းသိင်ႇယေႃးၵႃႇ တၢင်းပဵၼ်ၶူဝ်ႇဝိတ်ႉၼႆႉၶႃႈ။